ပႃႁူႉပေႃႈယႂ်ႇ ပႃႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢပ်ႈဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းႁၵ်ႉၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ၽူႈၵူၼ်းႁူႉၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသဵဝ် ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ သဵဝ်ၶိုၼ်ႈၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သဵဝ်ၶိုၼ်ႈၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵူဝ် လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆးသွင် ၵၼ်တႃႇၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉတၢႆယဝ်ႉ ၸၢတ်ႈလႂ်ဝၼ်းၼႆႉၵေႃႈ ၸိုင်ႁႂ်ႈပေႃးလႆႈၺႃးၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆးဢွၼ်ႇယွၼ်း သူးတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ သင်ဝႃႈယၢမ်းၶိင်ႇၵိင်ႇၶႃႈ ယႃႇသီႇပီႈဢၼ် သၢင်ႈၵျၢၼ်ႇၶႆႈ ထွၵ်ႇလၢႆ တူၵ်းပွင်ႇထွင်မႃး။ သင်ဝႃႈပူၼ်ႉပီၵဝ်ႇပူၼ်ႉၵႂႃႇ တႃႇပီမႂ်ႇသမ်ႉ 10 ပုတ်းၼႃႇ ဢမ်ႇလုတ်းလွႆး လၢၼ်ႇၶိုၼ်ႈသမ်ႉတၢင်ႇၸႃႉ။ ႁဵတ်းႁႂ်ႈယိင်းလႄႈၸၢႆး ၵူၼ်းဢေႃႈ ၵူႈၵေႃႉၵူႈၵူၼ်း သမ်ႉသူၼ်ၼႃႈ ၸေႇတၼႃႇ ႁႃတွင်ႉလွင်ႈ ၼမ်ႉႁူတ်းၵၼ်လွင်ႈ ၼႆၼေႃႈ။ သင်ဝႃႈပၢႆလိူဝ်မႅၼ်ႈသီၶၢဝ် ၶိင်ႇလႅတ်ႇမႆႈ တူၺ်းလူယိင်းလႄႈၸၢႆး ၽွမ်ႉၵၼ်ၶိုၼ်ႈၸွမ်း တွင်ႉလွႆၸၼ်ၼေႃႈ။ သေၽွမ်ႉၵၼ်ၵေႃႈၼေႃႈ ၶဝ်ႈႁႃၶူဝ်းပၢၼ်ႇ မွၵ်ႇႁွမ်ႁွႆႈ ဢေႃႈ ၸဝ်ႈႁႃၶူဝ်းပၢၼ်ႇ မွၵ်ႇႁွမ်ႁွႆႈ။ သင်ဝႃႈႁႃသေတေႃႇၼႃႈၸၢမ်ႇပေႇ ၼႆႉ ႁႃၸဵမ်တေႃႇၼႃႈၸၢမ်ႇပေႇ ႁႃလႄႈၶိုၼ်ႈသွမ်း တပတႃႇတႄႇ တွင်ႉလွႆလုၵ်ႈၵူႈငွႆး။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ပေႃးၶဝ်ႈမႃးလုၵ်ႈလိူၼ်ႁႃႈ ၵူၼ်းၽွမ်ႉၵၼ်လႆႈႁႃၶိူင်ႈတၢင်းလူႇ သူႁွတ်ႈၵူၼ်းထဝ်ႈၼွၼ်းသိၼ်ၼၼ်ႉၶႃႈ ၼၼ်ႉၶႃႈၼေႃႈ။ သင်ဝႃႈႁဵတ်းၸဵမ်မုၼ်လပွင် ၵူၼ်းဢေႃႈ ၶိူင်ႈတၢင်းၵိၼ်ၼႃႇ။ သေလႄႈယိင်းလႄႈၸၢႆး ၵူႈၵေႃႉၵူႈၵူၼ်း ၽွမ်ႉၵၼ်ၶဝ်ႈတွၵ်ႇသူ ၵူႈႁိူၼ်းၵူႈယေး မဝ်ႇယၢၼ်လွႆ တႄႉယၢၼ်လွႆ။ ၼႆႉ ဝႆႉထုၵ်ႇၸႂ်ၸၢႆးၼုမ်ႇယိင်းၼုမ်ႇ ပိူၼ်ႈၵူႈၵေႃႉ ပေႃးထၢၼ်ႈလဝ်ႈလႄႈ သေလႄႈႁဵတ်းပွႆး။ သေယဝ်ႉ သေယဝ်ႉ တဵၵ်းၵေႃႈၼေႃႈ ၼမ်ႉသွၼ်တွင်ႉလွင်ႈသႂ် ၶၼ်ဝႃႈၵတ်းလၢင်ႉတၢင်းတူဝ် ၶၼ်ဝႃႈၵတ်းလၢင်ႉတၢင်းတူဝ်ၼႆၼႆႉၼေႃႈ။ သင်ဝႃႈၶမ်ႈၽွင်ႈၵေႃႈမူၼ်ႈပျေႃႇ ၵျေႃႇၼႃႇတႄႉ ၼင်ႇဝႃႈသဵင်ဝုၼ်ႉပၼ်ႇၶူဝ်ၼႃႇ။ တူၺ်းလူတူဝ်ၽူႈယိင်း ၽူႈၸၢႆးၵေႃႈႁႃထၢႆႇ ပျေႃႇၸႂ်သိူဝ်းတႄႉၸႂ်သိူဝ်း။ ၸင်ႇဝႃႈၼႆယဝ်ႉ ၸင်ႇဝႃႈၼႆယဝ်ႉ ပွၼ်ႈၽႃႉပၢင်မိူင်းပိုတ်ႇ ၼူၵ်ႉဢိုတ်းပၼ်သေႃႇ ၵျေႃႇၼႃႇတႄႉ ၼင်ႇဝႃႈ သူဝ်းတူၵ်းဢဝ်ၸိုဝ်ႈၶိူဝ်းၶိူဝ်း။ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ၊ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ၊ ႁဝ်းၵႂႃႇၵျွင်းတွင်းလွင်ႈၼမ်ႉႁူတ်းၵၼ်၊ ႁဝ်းၵႂႃႇၵျွင်းတွင်းလွင်ႈၼမ်ႉႁူတ်းၵၼ် ၼႆၼၼ်ႉဢေႃႈၼေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်ၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလုင်းၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႇ ၵႂႃႇတူၺ်းလၢႆၶုၵ်းလုၵ်း၊ ထွမ်ႇၶၢဝ်ႇလႅပ်ႈၸႂ်တူဝ်ႈ ၸူဝ်ႈၵၼ်မၢင် ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ထမ်းယမ်ၵုင်ႇတေႃႇ ဢၼၼ်ႇတႃႇၸဝ်ႈၽြႃးတြႃးသင်ႇၶႃႇတေႃႇ ၽူႈမႃးၽူႈပွႆႇ မႄႈႁၢင်ႈသေသွင်ႁႃဢူႈ သင်ဝႃႈၵမ်းၼႆႉ ၶႃႈတေဢဝ်မိုဝ်း 10 ၼိဝ်ႉ ႁဵတ်းၼႂ်းမွၵ်ႇယႃႈ၊ 5 ၼိဝ်ႉ ႁဵတ်းၼင်ႇမွၵ်ႇလူင် သွင်ၸူးၵူၼ်းဢေႃႈ ပေႃႈလေႃးမႄႈ မီးၵုင်ႇမုၼ်ထူးၽွင်း တေႃႈလဵဝ်တေယွၼ်းၵၼ် တေႃႇပေႃႈလေႃးမႄႈတင်းသွင်ၶႃႈၼႆႉ။ သင်ဝႃႈၵူလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇၸႅတ်ႈဢမ်ႇၸၢင်ႇ လမ်ႇလၢင်ႇသဝ်းဝႃႈဢုမ်ႇဢွင်ႇ ၽွင်းတေႃႈလဵဝ်ၼႆႉ ယွၼ်းလႆႈဢေႃးၵႃႇသႃႇထု။ သင်ၸိူင်ႉဝႃႈ ၽိတ်းၼႂ်းၵႃႈပိူင်ၵႂႃႇ ၼႆၵေႃႈ မႃႇတႃႇပိတႃႇၽႃႇ ဢိၵ်ႇဢူႈၵိုၵ်းမႄႈ မီးၵုင်ႇမုၼ်ၸဝ်ႈၵျေးၸူး ယွၼ်းလႆႈသူးသူးတွင်း တိၵ်ႉထၢၼ်ႇတိူင်ႇ သႃႇထု ဢဝ်ၵျူဝ်းလွင်ႈတၢင်းလီၼႆဢိူဝ်ႈၼၼ်ႉၼေႃႈ။ သင်ဝႃႈ ၵွပ်ႈပိူဝ်ႈ ပေႃႈမႄႈလဵင်ႉဢွမ်ႈတွမ်ယႂ်ႇ မႃးယဝ်ႉသေၶျွင်ႈသေၶႃႈ ၶၢဝ်းၵေႃႈၼီႈဝၼ်းပီ ၽွင်းတေႃႈလဵဝ်တႄႉ ၵူလႆႈၽိတ်းၽႅၵ်ႇသေလွင်ႈသေလၢႆ။ သင်ဝႃႈၵၼ်တေႃးၶႃႈ သင်ဝႃႈၵၼ်တေႃးၶႃႈ လႃႇသေမႄႈဢွၵ်ႇၽႃႈၵုင်ႇၵႂၢင်ႈ မီးၵုသူဝ်ႇယႂ်ႇသေလႄႈ မုင်ႈႁူမ်ႈၼိူဝ်ၸၢႆး ၽွင်းတေႃႈလဵဝ် တေယွၼ်းၵၼ်တေႃႇ ပေႃႈလေႃးမႄႈတင်းသွင်ၼႆဢေႃႈၼေႃႈ။ သင်ဝႃႈယွၼ်းလႆႈလွတ်ႈသေပႅတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢႆသမ်ႇတႄႉ ၼင်ႇဝႃႈယႃႇႁႂ်ႈမီးသဝ်းဝႃႈမွင် ၽွင်းတေႃႈလဵဝ်တႄႉ ယွၼ်းလႆႈတွင်းပၢၼ်သၢႆႁႃၵႂၢမ်း။ သင်ဝႃႈၵူလႆႈလၢတ်ႈၼႃႇ မိူၵ်ႈတိုၵ်းသႂ် ပဵၼ်သေၼမ်ယႂ်ႇၸူၵ်းသႂ်ႁၢင်ႈ သၢႆၶႃႈၵူၼ်းၵျေႃႇမေႃၵႂၢမ်း ၽွင်းတေႃႈလဵဝ်တႄႉ ယွၼ်းလႆႈဢေႃးၵႃႇသႃႇထု သူပေႃႈလေႃးမႄႈတင်းသွင်ၶႃႈဢေႃႈၼေႃႈ။ သင်ဝႃႈၵွပ်ႈပိူဝ်ႈမုၼ်ယႂ်ႇၵုင်ႇယႂ်ႇတႄႉ ၼင်ႇဝႃႈဢမ်ႇသဝ်းဢဝ်မွင် မီးဢၵျူဝ်းပေႃးၼေႃႈ လုၵ်ႈၸၢႆးၵႅၼ်ႇၼမ်ၵိုၼ်း။ သင်ဝႃႈလွင်ႈၼိုင်ႈ ၵူမ်ႈလႆႈၵိၼ်လႆႈၼုင်ႈၵေႃႈ ၽၢၵ်ႇၼိုင်ႈမၢၼ်ႇမၢၼ်ႇ ဢၼ်ၼႆႉသေၵေႃႈ တူၵ်းၵႃႈယင်းၵႅၼ်ႇၼမ်ၵိုၼ်း တိုၼ်းဝႃႈတူဝ်လုၵ်ႈၸၢႆးၶႃႈႁွၼ်ႇ ႁိုဝ်သမ်ႉလိုမ်းၵုင်ႇၵိုၵ်းၶွမ်ႈတင်းမုၼ်ၶႃႈဢေႃႈၼေႃႈ။ သင်ဝႃႈမိူဝ်ႈလဵဝ် တေဢဝ်သီလႅင်ၵႃႈ ပသၢတ်ႈတႃႇဢုပ်ႇၶႆႈ ႁႂ်ႈတၢင်ႇၼမ်ႉယေႇ ၸၵ်းသွၼ်ၵုၼ်ၼေႃႈ ပၼ်ၼႃႇၵျေႃႇပေႃးၼိူဝ်လုၵ်ႈၸၢႆးႁူမ်ႈသေၵမ်း။ သင်ဝႃႈႁဝ်းလႆႈလီတေႃႇသိူၵ်ႈတိုၵ်းၵႂႃႇ ၶိင်ႇဢၶႃႇရမိတ်ႈ တေပေႃးပၢင်သူႁွတ်ႈ ၼႂ်းၸမ်ပူႇတီႇပႃႇၽႅၼ် လိၼ်ၸိုင်ႈၸုၼ်ႇတမ်း ၵမ်းၼၼ်ႉ ၸိုင်ႁဝ်းၶႃႈတင်းသဵင်ႈ ပေႃးလႆႈၸပ်းၽွင် ၼွင်ႁၢင်ႈလႅမ်ႁိူဝ်ႈလႆႈမိူဝ်းပျေႃႇ မိူင်းမီးၸဝ်ႈမီးၶႃႈ မီးၼႃႈမီးဢႃပုၼ်ႉၼေႃႈ။ သင်ဝႃႈ ၽူႈဢၼ်တွၼ်ႈတွႆႇၼႆႉ ပႆႇလၢတ်ႈၵႂႃႇၵႂၢင်ႈ ပႆႇႁၢင်ႈၵႂႃႇယႂ်ႇ ပႆႇသႂ်ႇၵႂႃႇထႅင်ႈ ၶေႃႈၵေႃႈယိၼ်းႁႅင်း ဢမ်ႇတၼ်းလိူဝ်ပူၼ်ႉတွၼ်ႈၼႃႇ။ ဢေႃႈ ၶေႃႈၵႂၢမ်းၵေႃႈ ပေႃးတၼ်းလီလိုဝ်းလီၶႃႈ။ သင်ဝႃႈ ၵႂၢမ်းဢွၼ်ႇတွၼ်ႈ ၶူဝ်းၼႂ်းတၢင်းမွၵ်ႇ ၶူဝ်းႁဵဝ်ႈဢွၵ်ႇ ႁွမ်ၽၢဝ်ႇ ၶႃႈယွၼ်းၵၼ်တေႃႇၸဝ်ႈတင်းလၢႆ ႁဝ်းၶႃႈယွၼ်းၵၼ်တေႃႇၸဝ်ႈတင်းလၢႆၼႆဢေႃႈၼေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တီႈငဝ်းၶဝ်ၼႃႇလီႇၵွင်မွင်းယၢမ်းမႃး လႆႈႁူပ်ႉထူပ်းထိုင်ၺႃး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈထွမ်ႇယိၼ်းၼမ်ႉၵႂၢမ်း ၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႉ ဢမတႃႇ ၵႂၢမ်းတႆးပၢၼ်ၵဝ်ႇ ၶိူဝ်းတႆးႁဝ်း ၸၢႆးၽႃလင်ၶႃႈၼေႃႈ။ ပိုၼ်ယွၼ်းၵၼ်တေႃႇ တေႃႇပေႃႈတေႃႇမႄႈ ႁွင်ႉဝွၵ်းဝၢၵ်ႈ ပဵၼ်ၵပျႃႇ ၶွင်လီၶွင်မျၢတ်ႈ ၶိူဝ်းတႆးႁဝ်း ပိူၼ်ႈဝွၵ်းဝၢၵ်ႈၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်း ပွႆးသွၼ်ၼမ်ႉလိူၼ်ႁႃႈ ပွႆးၵၼ်တေႃႇလိူၼ်ႁႃႈ ၼင်ႇၼႆၵေႃႈ ယႃႇပေလိုမ်းၶႃႈၼေႃႈ။ မီးပေႃႈမီးမႄႈၵေႃႈ ပွၵ်ႈႁႃပေႃႈႁႃမႄႈ၊ မီးလုၵ်ႈမီးလၢင်းၵေႃႈ ပၼ်တၢင်းမဵတ်ႉတႃႇတေႃႇလုၵ်ႈလၢင်း၊ လုၵ်ႈလၢင်းမႃးယွၼ်းၵၼ်တေႃႇ ဢီႈသင် မိူဝ်ႈပူၼ်ႉမႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မိူဝ်ႈၵေႃႉလဵၵ်ႉၵေႃႈယဝ်ႉ ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈဝၼ်းၼႃႇရီႇ ၵွင်မွင်းယၢမ်း ပူၼ်ႉမႃး သုတ်းသဵင်ႈၵႂႃႇယဝ်ႉၼႆၵေႃႈ မီးတင်းလွင်ႈၽိတ်းပိူင်ႁိုင်ၵိုင်ႇ လွင်ႈမိူၵ်ႈလွင်ႈလိူင်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေႃႇၵၼ်ၼႆၵေႃႈ ပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်သေလႄႈ သၵ်ႉၵရဵတ်ႈ ပီၵေႃးၸႃႇမႂ်ႇ ယဵပ်ႇယၢင်ႈၶဝ်ႈၵႂႃႇ ၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ်ၼႆၵေႃႈ ႁႂ်ႈႁဝ်းၶႃႈ လႆႈယူႇလီမၢၵ်ႈမီးၵၼ် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းလႅင်ႁူင်းပွႆႇသဵင် FM ၼေႃႈ တၢင်းရေႇတီႇယူဝ်ႇ ပီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းသေၵမ်းၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ၸိူဝ်းၸႃႉလႆႈၽိတ်ႈပၢင်းပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇ ဢၢင်ႇၶဝ် ဝၼ်းမိူဝ်ႈၼႆႉ တီႈလႆႈပုၵ်ႈၸေႃႇမႃးတႆႈ တီႈလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူႈၵႆႈတႆႈ မိူဝ်ႈၼႆႉ ၶႅၼ်းတေႃႈဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉ ပဵၼ်သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလူင်း ၶိင်ႇၼႃႇလီႇ ၵွင်မွင်းယၢမ်း 10 မူင်းၵၢင်ၶိုၼ်း 17 မိၼိတ်ႉၶႃႈ။ ဝၼ်းၼႆႉ မိူဝ်ႈၼႆႉ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလူင်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ လႄႇၵၼ်တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ လွႆၵျူဝ်ႇၵျူဝ်ႇပိူဝ်ႈပႅတ်ႈၵၼ်ၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းၼႃႈၵၢၼ်လႂ် ဢမ်ႇလႆႈတႆႈပႅတ်ႈ မိူဝ်ႈၼႆႉတႄႉ ပဵၼ်ဢၼ်သဵၼ်ႈလၢႆတၢင်းတႅၼ်းၼႃႈ ၵွပ်ႈပိူဝ်ႈဝႃႈ ၵၢၼ်လႅၵ်ႈလၢႆႈ ပီၵေႃးၸႃႇ ပီပိုင်ႈပီဢိင် ၼိုင်ႈပီမီးၼိုင်ႈပွၵ်ႈၼႆလႄႈ ၽူႈလႆႈပုၵ်ႈၸေႃႇၵူဝ်းၵွႆႇတႆႈယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ တၢင်းပဵၼ်ယူႇၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ၵူၼ်းတီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၽွင်းယၢမ်း ၼိုင်ႈပီ 365 ဝၼ်း လိူၼ်တင်း 12 ႁူၺ်ႇ ၵူႈဝူၼ်ႉၵူႈဝူင်ႈ ၵူႈဝူင်ႈၵူႈဝၼ်း ၵူႈၶိင်ႇၼႃႇလီႇ ၵွင်မွင်းယၢမ်း ၼင်ႇႁိုဝ်ႁဝ်းတေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်ႁဝ်းတေလႆႈလီသေဢွၼ်တွၼ်းသေၵဝ်ႇ။ ၵူၼ်းၵၢပ်ႈပၢၼ်ၵဝ်ႇၵၢပ်ႈပၢၼ်မႂ်ႇ ပိူၼ်ႈႁၼ်တၢင်းဢယေးယႂ်ႇ တႆႈတဵၼ်းလွႆၵျူဝ်ႇၵျူဝ်ႇပိူဝ်ႈပႅတ်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ တႆႈၼႂ်းဝၼ်းသၢင်းၵျၢၼ်ႇၶိုၼ်ႈ တေၶိုၼ်ႈၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 ၵၢင်ၼႂ်တဵမ်ၸဝ်ႉ 2 မူင်း 15 မိၼိတ်ႉ။ ၵႆႇတမ်ႈပႆၶၼ် ဢႃႇယုင်ႇတမ်ႈပႆၶိုၼ်ႈ မိူင်းတမ်ႈပႆလႅင်း သၢင်းၵျၢၼ်ႇၵေႃႈၶိုၼ်ႈယဝ်ႉၶႃႈ။ ပေႃးတႆႈဢဝ်ၶိုၼ်းၵေႃႈ ၸုမ်းၽႂ်ၸုမ်းမၼ်း ဢၼ်ဝႃႈၼၼ်ႉၵေႃႈလႆႈ ၼမ်ၼၼ်ႉ ၼႃႈႁိူၼ်းလဵဝ်ၵၼ် တေပွင်လေႃးၵၼ်ၵေႃႈလႆႈ ၼႂ်းဝၼ်းတႆႈဢဝ်ၶိုၼ်း ၼႂ်းဝၼ်းဢၢင်ႇၵႃႇ တီႈ 16 ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလွင်ႈ မိူဝ်ႈၼႆႉ ႁႂ်ႈတႆႈၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 13 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈမႂ်ႇ ၶိုၼ်ႈႁႃႈၶမ်ႈ ပဵၼ်သဝ်ႁႃႈၼေႃႈ လိူၼ်ႁႃႈမႂ်ႇ ၶိုၼ်ႈႁႃႈၶမ်ႈထႅင်ႈ ပဵၼ်သဝ်ႁႃႈ ဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ်ႁႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပေႃးပဵၼ်လိူၼ်ႁႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းသွင်လုၵ်ႈဝၼ်းၼႆႉၶႃႈ ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေႁႅၵ်ႈထႆၼႃးသွမ်ႈၼႃး ဢမ်ႇလီတႄႇၼႃႈႁိူၼ်းတႃယေးလႄႈ သိုဝ်ႉသတ်းမႃးလဵင်ႉ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃ ဢမ်ႇလီတေသိုဝ်ႉမႃမႃးလဵင်ႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉ လဵၼ်ႈၼမ်ႉၵႂႃႇတႃႈပႆတၢင်းတၢင်းၼမ်ႉ။ မိူဝ်ႈၼႆႉပဵၼ်ဝၼ်းပႅတ်ႈ ၶႅမ်ႉလီၼႃႇ ၼႂ်းၽွင်းယၢမ်းပီၼႆႉ။ ဝၼ်းပႅတ်ႈမႃးၺႃးသႂ်ႇဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဢၼ်လႂ်တီႈႁဝ်းဢမ်ႇမီးတၢင်းၼႃႈလူဝ်ႇ ၼႂ်းပၢၼ်ပဵၼ်ၵူၼ်းႁဝ်း တၢင်းၽိတ်းပိူင်ႁိူင်းၵိူင်း တၢင်းမိူၵ်ႈတၢင်းလိူင်ႇ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တုၵ်ႉၶတူဝ်မဝ်ႇၵႃး တုၵ်ႉၶပႃးၼႂ်းမၢၵ်ႇႁူဝ်ၸႂ် သပ်ႉပတုၵ်ႉၶ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၵႁႃႇ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု တေလႆႈဝိၼၢတ်ႈၵၢတ်ႇၵၢင်းၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်ၽႅၼ်သႅၼ်ၽွမ်ယူႇၸၼႃႇ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈပႃး သၢင်းၵျၢၼ်ႇလွင်ႈပႃး 108 ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ သူးတွင်းတိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်းပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၶွင်မီးၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇသႂၢင်ႇၸႂ် ၽိတ်ႈပၢင်းၵႂႃႇဝႆႉပၼ် ပုၵ်ႈၸေႃႇလႆႈ ပေႃႈၵႄႈၵၢင်ဝဵင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းသႃလပီး ႁိမ်းႁွမ်းသႃလပီး တၢင်းႁၢင်လူင်ၼႆႉ တၢင်းလွႆသၵဵတ်း မႄႈၵႃႉၼႆႉ သၼ်ၵမ်ပႅင်းၼႆႉ ႁိမ်းႁွမ်းၼႄၸၢပ်ႈ ၵဵင်းမႆႇ လမ်းပုၼ်းၼႆႉ ၸႃႉၸိူဝ်းၼႆႉ ပီႈၼွင်ႉတၢင်းမူၵ်ႉၶူၵ်ႉလူင် မူၵ်ႉၶွၵ်ႉၼွႆႉ ပီႈၼွင်ႉတၢင်းလွၼ်ႉၸၼ်ႇ ၸႃႉၸိူဝ်းၼႆႉၼေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မီးတီႈၼၼ်ႈတီႈလဵဝ်ၼေႃႈ တီႈပိူၼ်ႈမီးလေႃႉမႃႉၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈၵႂႃႇတီႈလမ်းပုၼ်း တီႈၼႂ်းဝဵင်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ဢႃးၵူဝ်း ပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ၸိုဝ်ႈဝႃႈ ႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဢိၼ်းထၼူၼ်း ပီႈၼွင်ႉမႄႈမႃးလႆး မႄႈၼႃးၸွၼ်း ပီႈၼွင်ႉမႄႈၸႅမ်ႇ ၵႂႃႇပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းၽွင်းယၢမ်းလိူၼ် 5 ပွႆးၵၼ်ႇတေႃးလိူၼ် 5 ပွႆးသွၼ်းၼမ်ႉလိူၼ် 5 ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၼင်ႇႁိုဝ်လုၵ်ႈလၢၼ်ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၵႂႃႇၼႃႈ ပုၼ်ႈၽွၼ်းၼႃႈတီႈၸိူဝ်ႉၶိူဝ်းတႆး တေဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈ တေႃႇၽႃႇသႃႇသႃႇသၼႃႇၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ဝၢၼ်ႈတႂ်ႈမိူင်းၼိူဝ် မိူင်းတႂ်ႈမိူင်းဢွၵ်ႇ တေပွၵ်ႈမႃးႁႃၵၼ် မႃးလႆႈႁူႉၸၵ်းမိုတ်ႈၵိုဝ်းတေႃႇၵၼ် ပေႃးပဵၼ်လိူၼ် 5 ပိူၼ်ႈတေမီးပွႆးသွၼ်းၼမ်ႉ သွၼ်းၼမ်ႉတႄႉ ပိူၼ်ႈသွၼ်းၵၼ် ၵူၼ်းလႄႈၵူၼ်းၼင်ႇၵၼ် ပိူၼ်ႈတေသွၼ်း တေဢဝ်မိူဝ်ႈၼႆႉၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ သွၼ်းၼမ်ႉ။ ၵူၺ်းၼႃႇဝႃႈ လွင်ႈသွၼ်းထႅင်ႈမဵဝ်းၼိုင်ႈၼႆႉၵေႃႈ ပွင်ႇဝႃႈ ပိူၼ်ႈသွၼ်းၼမ်ႉၽြႃး ယွၼ်းၵၼ်ႇတေႃးတေႃႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် လႄႈ ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈတေတႄႇၸႃႉသွၼ်း တႄႇၸႃႉယွၼ်းၵၼ်ႇတေႃးၵၼ် ၼႂ်းဝၼ်းဢင်ႇၵႃႇ တီႈ 16 တႄႇငဝ်ႈၵႂႃႇ တေႃႇပေႃးထိုင်လိူၼ် 5 လပ်း ပီႈၼွင်ႉႁဝ်းၶႃႈ။ ၼႂ်းၵႄႈၵၢင်ၼၼ်ႉ ၵွပ်ႈပိူဝ်ႈဝႃႈ မွင်းၼႃႈႁိူၼ်းတႃယေးၵေႃႈ မီးယႃႇတိၵႃႇ သြႃႇသမႃး ၼမ်ၼႃႇ လၢႆဝၢၼ်ႈလၢႆမိူင်း ၽိူဝ်ႇတေၵႂႃႇၵၼ်ႇတေႃး တေႃႇပေႃးၸေႉၸွတ်ႇၸေႉၸုင်ႇလႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တေႃႇပေႃးထိုင်လိူၼ် 5 လပ်းပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 5 မွင်ၵေႃႉၵေႃႈ တေယဝ်ႉၼႂ်းၵႄႈၵၢင် ဢွၼ်တၢင်း လိူၼ်ႁႃႈတေမူၼ်း၊ လိူၼ်ႁႃႈမႂ်ႇၶိုၼ်ႈ 15 ၶမ်ႈ တေၵႂႃႇသိုဝ်ႈတၢင်း ၼႂ်းဝၼ်းဢင်းၵႃး ဝၼ်းၵၢၼ်း တီႈ 23 ၼႆႉ ၼႂ်းလိူၼ်ႁူဝ်ႇတီႈ 4 ၼႆႉ လိူၼ်ႁႃႈတေမူၼ်းဝၢႆး သၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် သွၼ်ၼမ်ႉၵူၼ်းလႄႈၵူၼ်းၼင်ႇၵၼ် ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၼႃး တီႈယူႇၼႂ်းလူၵ်ႈၶွင် လေႃးၵီႇယႃႉ မိူဝ်ႈၼႆႉ ပိူၼ်ႈၵေႃႈႁူတ်းၵၼ်သွၼ်ၵၼ်ၼေႃႈဝႃႈ ဢဝ်တၢင်းမူၼ်ႈတၢင်းပျေႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ တႃႇတီႈတေတေႃႉသၢႆး ၶဝ်ႈၵၢၼ်ၶဝ်ႈၵျွင်း တႃႇတီႈတေပေႇၼီႈႁဝ်းၼႆၵေႃႈ ပိူၼ်ႈတေတေႃႉၵၼ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေယွၼ်းၵၼ်ႇတေႃး ဢဝ်ၵွၵ်းမွၵ်ႇ ဢဝ်ၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ် ဢဝ်ဝတ်ႉထုငိုၼ်းၼႄ ႁၢင်ႈႁႅၼ်းၵွၵ်းမွၵ်ႇ ယွၼ်းၵၼ်ႇတေႃး တေႃႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် ထဝ်ႈဝၢၼ်ႈထဝ်ႈၼႃး တီႈႁဝ်းၼပ်ႉယမ်ၵူဝ်းၵွႆႇ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ၸႃႉၸိူဝ်းၼႆႉ ပိူၼ်ႈတေယွၼ်းၵၼ်ႇတေႃးၵၼ် တႄႇဝၼ်းတီႈ 16 ၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ တႄႇၸႃႉဝၼ်းၼၼ်ႉၶႃႈ ၸင်ႇၵွႆႈယွၼ်းၵၼ်ႇတေႃး ၵွပ်ႈပိူဝ်ႈသၢင်းၵျၢၼ်ႇတိုၵ်ႉလွင်ႈမိူဝ်ႈၼႆႉ ဝၼ်းတီႈ 14 တၼင်းၼူၺ်ႇတီႈ 14 တၼင်းလႃႇတီႈ 15 သွင်လုၵ်ႈဝၼ်းၼႆႉ ဢမ်ႇလီယွၼ်းၵၼ်ႇတေႃး၊ မၼ်းပဵၼ်ဝၼ်းၼဝ်ႈ မၼ်းပဵၼ်ဝၼ်းပဝ်ႇပလႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈမီးတၢင်းၽင်ႉသတိ ႁၢမ်ႈသီး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းဝၼ်းၼဝ်ႈလႃးလႃး။ ၽူႈလႂ်ၸဝ်ႈလႂ်ပႃးလႂ် လႆႈၽိတ်းပိူင်ႈႁိူင်းၵိူင်းၵႂႃႇ ၸဝ်ႈၼၼ်ႉပႃးၼၼ်ႉ ၵေႃႉၼၼ်ႉၵူၼ်းၼၼ်ႉၵေႃႈ တေပဵၼ်ၵူၼ်းဢၵျၢင်ႉ ယွၵ်ႇၼင်ႇတီႈလႆႈၸႂ်လမ် ၼင်ႇတီႈလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼႂ်းဝၼ်းၼဝ်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈမိူဝ်ႈႁိုဝ်း သွင်လုၵ်ႈဝၼ်း ယႃႇပေလႆႈၽိတ်းပိူင်ႈႁိူင်းၵိူင်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ သတိလွင်ႈတၢင်းဝူၼ်ႉ လွင်ႈတၢင်းႁဵတ်း လွင်ႈတၢင်းလၢတ်ႈ ၼႂ်းသွင်လုၵ်ႈဝၼ်းၼႆႉ ၼင်ႇႁိုဝ်ႁဝ်းၶႃႈတေလႆႈယုမ်ႉယုမ်ႉယၢႆႉယၢႆႉ ႁေႃႈၶဝ်ႈမုၼ်းႁႅၼ်းၶူဝ်းလူႇ တႃႇတီႈတေၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇၵၼ် ၼႂ်းဝၼ်းဢင်းၵႃး တီႈ 16 တႄႇငဝ်ႈၶဝ်ႈပီၵေႃးၸႃႇ 1386 ၶူႈ ပီၵေႃးၸႃႇသၵ်ႉၵရဵတ်ႈ တေၼမ်ၶိုၼ်ႈထႅင်ႈၼိုင်ႈတူဝ်။ ၼိူဝ်ၵွၵ်းႁူဝ်ႁဝ်းၵေႃႈ တေမီးၼၵႃးငူးယႂ်ႇ တေမႃးလူလွမ်လုမ်းလႃး ၼႂ်း 365 ဝၼ်း လိူၼ်တင်း 12 ႁူၺ်ႇ ၼႂ်းပီၵေႃးၸႃႇ 1386 ၶူႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး သၢႆၶူၼ်ႁူဝ် ပိူၼ်ႈသၢႆၵၼ်မိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ်မႄႈ မၢၵ်ႇၶွၼ်ႈမၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈသၢႆၵၼ်မိူဝ်ႈၼႆႉတင်းသဵင်ႈ မီးၸၢၼ်းႁိူၼ်း သၢႆတီႈၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ၶူဝ်းလဵင်းၸုမ်ႇလႂ် တီႈႁဝ်းဢမ်ႇဢဝ်ယဝ်ႉၼႆၵေႃႈ ပေႃးႁဝ်းၼုင်ႈဢၢပ်ႇမိူဝ်ႈၼႆႉၵေႃႈ ဢဝ်ပႅတ်ႈၵမ်းလဵဝ် ယႃႇပေၶိုၼ်းဢဝ်မႃးၸႂ်ႉယဝ်ႉ ၶူဝ်းလဵင်းၸုမ်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁေႃႈၶဝ်ႈမုၼ်းၵၼ်ၵေႃႈ ပိူၼ်ႈတေတႄႇႁေႃႈၵၼ် မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ၸိူဝ်းၸႃႉလႆႈၽဵဝ်ႈႁိူၼ်းၽဵဝ်ႈယေးၵၼ် ၽဵဝ်ႈၶဵင်ႇၽြႃး လၢႆႈမွၵ်ႇမေႃႈၼမ်ႉ တႃႇတီႈတေယွၼ်းၵၼ်ႇတေႃး ႁႂ်ႈၵၼ်ႇတေႃးဝၼ်းတီႈ 16 ၼေႃႈ ပီႈၼွင်ႉႁဝ်းၶႃႈ။ ၽြႃးတြႃးသင်ႇၶႃႇ ၼႂ်းႁိူၼ်းၼႂ်းယေးႁဝ်း ၼင်ႇၼႆၼေႃႈ။ ႁဝ်းတေယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉၵေႃႈယဝ်ႉၼေႃႈ။ ပေႃးပဵၼ်လႆႈ ယႃႇပေဢဝ်ၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ်ၼၼ်ႉ ႁူတ်းမိုဝ်းတွင်ႈမိုဝ်းပိူၼ်ႈ ဢမ်ႇလီႁဵတ်းၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းလႆႈယွၼ်းသူးတွင်းတိူင်ႇပိူၼ်ႈ ႁႂ်ႈပိူၼ်ႈဢသၢၵ်ႈပွတ်း ဢမ်ႇပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ ယႃႇပေယိူင်ႈပိူၼ်ႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉ မၼ်းၶႅၼ်ႇလူင်ႉလႅၼ်ႇ လွင်ႈႁဵၼ်းလိၵ်ႈႁဵၼ်းလၢႆး ၶႅၼ်ႇလူင်ႉလႅၼ်ႇ တႃႇၵႂႃႇတွပ်ႇၵႂႃႇသွပ်ႇလႆႈ လႆႈပဵၼ်ဢၸူဝ်းယႃႉ မီးဢႃႇၼႃႇ မီးဢမ်ႇၼၢတ်ႈ ၼႂ်းၵၢၼ်ဢုပ်ႉပိူင်ႇဝၢၼ်ႈမိူင်းသေလႄႈ ၵူၺ်းၼႃႇ ဢမ်ႇပွင်ႇၸႂ်ၼႂ်းၽိင်ႈထုင်းတၢင်းၵျၢင်ႉလီၵမ်လီလႄႈ လႃႈလီႈႁဵတ်းၵႂႃႇ ၵမ်းၼၼ်ႉၵေႃႉၼၼ်ႉၵေႃႈယိူင်ႈ ၵေႃႉၼႆႉၵေႃႈယိူင်ႈ ႁဵတ်းၵႂႃႇႁဵတ်းမႃး ပိူင်ႈတၢင်းဝၢၼ်ႈတၢင်းမိူင်းဢႃႈ။ ၵမ်းလိုၼ်းသုတ်းမႃး ၸွင်ႇႁၼ်ၶႃႈ ၽေးၶဵၼ်ဢၼ်ႇတရႄႇၵေႃႈၼမ်ၼႃႇ ၵူၼ်းၵေႃႉၼၼ်ႉ လႆႈလႃႈလီႈႁဵတ်းၵႂႃႇ ၵမ်းလိုၼ်းသုတ်း တၢၼ်ႇတေလႆႈၶိုၼ်ႈယႂ်ႇ တၢၼ်ႇတေလႆႈငိုၼ်းလိူၼ်ၼမ်ၶိုၼ်ႈ ၵေႃႈဢမ်ႇလႆႈၼမ်ၶႃႈ ပီၼၼ်ႉ ပီႈၼွင်ႉႁဝ်းၶႃႈ။ ယုပ်ႈယွမ်းတင်းပီ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ဢဝ်ၼမ်ႉႁူတ်းတိၼ် ဢဝ်ၼမ်ႉႁူတ်းမိုဝ်းၼေႃႈ တီႈႁဝ်းတေၵႂႃႇယွၼ်းၵၼ်ႇတေႃးတေႃႇပိူၼ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢဝ်သႂ်ႇၼႂ်းၵွၵ်းမွၵ်ႇၼႂ်းပၢၼ်ႇပိူၼ်ႈသေလႄႈ ႁဝ်းၵေႃႈယွၼ်းၵၼ်ႇတေႃးယဝ်ႉ သူးတွင်းတိူင်ႇပၼ်ပိူၼ်ႈ ပိူၼ်ႈမႅတ်ႉတႃႇမင်ႇၵလႃႇပၼ်ႁဝ်းယဝ်ႉ ပိူၼ်ႈၵေႃႈတေဢဝ်မိုဝ်းၸုပ်ႇ မၢၵ်ႇၶွၼ်ႈမၢၵ်ႇႁၢၼ် လူပ်ႉၵွၵ်းႁူဝ် ၼၼ်ႉၼႃႇ ပိူၼ်ႈႁွင်ႉဝႃႈယွၼ်းၵၼ်ႇတေႃး ပီႈၼွင်ႉႁဝ်းၶႃႈ။ ယဝ်ႉ ပေႃးယွၼ်းၵၼ်ႇတေႃး ပိူၼ်ႈမင်ႇၵလႃႇပၼ်ႁဝ်းယဝ်ႉ ပိူၼ်ႈၵေႃႈတေဢဝ်မွၵ်ႇႁေလူင်း ယူဝ်းယူဝ်း ၸုပ်ႇမၢၵ်ႇၶွၼ်ႈမၢၵ်ႇႁၢၼ် ၽွၵ်ႈၽႅတ်ႈပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း တီႈလႆႈမႃးယွၼ်းၵၼ်ႇတေႃး ၼၼ်ႉယဝ်ႉ ၸႃႉတေပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇၼေႃႈ။ ၽူႈလႆႈယွၼ်းၵၼ်ႇတေႃး ၽူႈထုၵ်ႇယွၼ်းၵၼ်ႇတေႃး ၵေႃႈတေမီးမင်ႇၵလႃႇလီ တင်းသွင်ပႃႈသွင်ၽၢႆႇ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵၼ်ႇတေႃးတေႃးၶႃႈ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇၺႃးတၢင်းၽႄတီႈၵျေႃႇလႄးၶႃႈ ပူၼ်ႉၽႆးလႅင်ၽႅပ်ႉမႅပ်ႇတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တႃႇတီႈတေတႆႈ ၼႂ်းဝၼ်းဢင်ႇၵႃႇ တီႈ 16 ၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼၼ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇလႆႈတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၶုၼ်ၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉမိူင်းပၢဝ်ႉၶဝ်ၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ ၵႂႃႇပုၵ်ႈၸေႃႇလႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈဢေႃႈ။ ပေႃးတၢင်းမူင်ႈပွၵ်ႉၵွင်းလူမ်း ပီႈၼွင်ႉတၢင်းသႅၼ်ႁႆ ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇတီႈၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃဝုၼ်ပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈ။ တႃဝုၼ်ပုၼ်ႈၽွၼ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈၼႂ်းဝၼ်းဢင်ႇၵႃႇ ဝၼ်းဢင်ႇၵႃႇတီႈ 16 ၼၼ်ႉ တေငဝ်ႈၶဝ်ႈ ပီၵေႃးၸႃႇမႂ်ႇ ၶႅမ်ႉလီၼႃႇ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းႁႅင်းပႃး ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸွင်ႇလႆႈ ဢမ်ႇလီတႆႈၶႃႈ။ ဝၼ်းၼဝ်ႈမီးသွင်ဝၼ်းၼေႃႈ။ ၼဝ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းၼဝ်ႈ ဢမ်ႇမီးၽွၼ်းလီ တေႃႇတႃႇတေၸႃႉႁဵတ်းႁႅၵ်ႈၶွင်ႁဝ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆႁဝ်း ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းဢၵျူဝ်းၼမ်ႉတွၼ်း ၽွၼ်းလီမင်ႇၵလႃႇ တီႈႁဝ်းတေႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်း ဝၼ်းၼဝ်ႈ ၶိူဝ်းတႆးႁဝ်းပိူၼ်ႈလႄႉၵၼ် ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေၽႆးၸပ်းတဵၼ်းတႆႈၼၼ်ႉ ၵႂႃႇတႆႈဢဝ်ၶိုၼ်းၵၼ် ၼႂ်းဝၼ်းဢင်ႇၵႃႇ တီႈ 16 ၶႃႈ။ ၵၢင်ၼႂ်တဵမ်ၸဝ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင် ၸၢႆးသႅင်ၸွမ်ၾႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးသွၼ်ၼမ်ႉၶႃႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵမ်းၼႆႉ ၸင်ႇဝႃႈ ငိၼ်းႁူသွင်ႁူတုင်းတွင်း မၼ်းပဵၼ်ယၢမ်းၽွင်းမိူဝ်ႈ သၢင်ႇတေႃႇသွၼ်းၼမ်မႃးထိုင် ၸိုင်ႁဝ်းပေႃးလႆႈမီးလွင်ႈတၢင်းမူၼ်ႈသိူဝ်း ၵူႈၸုမ်းၵူႈၸိူဝ်း မိူဝ်ႈယၢမ်းၶပ်ႉတၢမ်းဢႅဝ်ႇႁႃတူၺ်း မွၵ်ႇၵေႃႈသွႆႈဢွၼ်ႇၵီႈမႃး ၺၢၼ်ႇၺႃးမိူဝ်ႈလူမ်းပဝ်ႇ ၼိုင်ႈၼူၵ်ႉယူၺ်းယူၺ်း ႁူၺ်းႁွင်ႉၵၼ် ၵၼ် ၵူႈယိင်းၵူႈၸၢႆး တိုတ်ႉတၢႆမွၵ်ႇ ၸွမ်းတပ်ႉတူၼ်လွႆယဝ်ႉဢိူဝ်ႈၼေႃႈ။ ၵမ်းၼႆႉ ၵႃႈပဵၼ်ၼူၼႆႉ ၵႆထိူၼ်ႇ ၽိူဝ်ႇၵိူၼ်ႇတွင်းၼေႃႈ ၼူၵ်ႉမေႃၼၼ်ႉ ၸွတ်ႇဝၢဝ်ႈ ပႃးၼူၵ်ႉၼၢင်းၵွႆ ၶွႆပၼ်ယၢမ်းမိူဝ်ႈပွႆး ပိူၼ်ႈတွႆႇၵွင်ႈၸၼ်တိုၼ်ႇမိုဝ်း မိုတ်ႈၵိုဝ်းယဝ်ႉ ႁဝ်းဢွၵ်ႇၸႂ်ႁၵ်ႉမီးမႃး။ မိူဝ်ႈဢၼ်ၵိၼ်ၸေႃႇႁူပ်ႉတေႃႇၼႃႈ ၼင်ႇၵႃႈမီး ၶဝ်ႈမုၼ်ႁေႃႇတွင်ၵူၺ်းၵႅၼ်ႇသၢင်ႈငႃး ပႃးၼမ်ႉဝၢၼ်ၼမ်ႉၸဵမ် ၵူႈမဵဝ်းၸဝ်ႈၸဵဝ်း ယိုၼ်ႈသူင်ႇမႅင်ႇ ၵိၼ်ယုမ်ႇမၼ်းၽႂ် ၵိၼ်ယုမ်ႇမၼ်းၽႂ်တႄႉဢိူဝ်ႈၼေႃႈ။ ၼႆလႄႈ ဝႃႈတီႈပီႈၼွင်ႉႁဝ်း ႁူမ်ႈသဝ်းႁူမ်ႈဢႅဝ်ႇလႄႈ ပီႈပၢႆႈတၢင်းလႂ် ၽႂ်ၵေႃႈၶွင်တေႃႇပေႃးလႆႈမွင်း မိူဝ်ႈတၼ်းမိူဝ်ႈဝၼ်း ဝႃႈသၢင်ႈၵႅၼ်ႇတေတူဝ်း လီၸေႃႇတႄႉၼင်ႇဝႃႈ တေႃႇၼႃႈယၢမ်း မိူဝ်ႈၶၢဝ်းၶိင်ႇ လိူၼ်ႁႃႈလိူၼ်ႁူၵ်း ပူၵ်းႁူမ်ႈမႃး ၵႃႈႁဝ်းၵႃႈႁူမ်ႈယႂ်ႇဢွၼ်ႇ သွၼ်ၼမ်ၸွမ်းၵၼ် သွၼ်ၼမ်ၸွမ်းၵၼ်ဢိူဝ်ႈၼေႃႈ။ ၶႃႈ ပီႈၼွင်ႉၶဝ်တင်းသဵင်ႈ ပီႈၼွင်ႉတႆးတင်းသဵင်ႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ယူႇလီမၢၵ်ႈမီး ႁႂ်ႈလႆႈၵတ်းယဵၼ်သိူဝ်းသႃႇၸွမ်း ပွႆးသွၼ်ၼမ်ႉၼႆႉသေၵမ်းၶႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၼမ်ႉၸႂ် ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ပႃး တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉ လႆႈထူပ်း လႆႈထိုၵ်း လႆႈၺႃး လႆႈၵျိူဝ်းၸႃး ပႃးၵၼ်မႃး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေး ဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းၸိူဝ်ႉၶိူဝ်းၽႃႇသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇဝဝ်ႇဢမ်ႇမွင်း တူၵ်းထွင်ႇဝၢၼ်ႈမိူင်းလႂ် လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီပၢင်တၢႆး သုတ်းသဵင်ႈပဵၼ်ဝၼ်းလိုၼ်းသုတ်း ဝၼ်းမိူဝ်ႈၼႆႉယဝ်ႉ။ ၸွႆႈသိုပ်ႇသူင်ႇႁႂ်ႈပၢင်တၢႆး မိူဝ်ႈလိုဝ်ႈမိူဝ်ႈၵိုတ်းၼေႃႈ မိူဝ်ႈလပ်းမိူဝ်ႈၼွၼ်း ပုၼ်ႈၽွၼ်းထႅင်ႈ 11 ပီ ၸင်ႇၵွႆႈပဵၼ်ပွၵ်ႈမႃး လူလွမ်လုမ်းလႃး ပီလိူၼ်ဝူင်ႈဝၼ်းထႅင်ႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပီမႃႉၶမ်း ပီပၢင်တၢႆး ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ တီႈဢူၼ်ပိူဝ်ႉမႃး ၼႂ်းၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ မိူဝ်ႈၼႆႉပဵၼ်ဝၼ်းသုတ်းသဵင်ႈယဝ်ႉၶႃႈ။ လွင်ႈလွႆး ပူႇသၢင်ႇၵျၢၼ်ႇ ၼၢႆးသၢင်ႇၵျၢၼ်ႇ ဢဝ်မိူဝ်းၸွမ်းမႃးဝႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈတေလႅၵ်ႈလၢႆႈယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီၵေႃးၸႃႇ 1386 ၶု တေပဵၼ်ပီမႃႉၶမ်းတဵမ်တဵမ်ၼၼ်ႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁႃႉ ၸၢႆးယိင်း ၼင်ႇပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 မိူဝ်ႈၼႆႉ တႆႈပႅတ်ႈယဝ်ႉၵေႃႈ သူးတွင်းတိူင်ႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းဢင်ႇၵႃႇ တီႈ 16 ၵေႃႈ ၶိုၼ်းတႆႈဢဝ်ၶိုၼ်း မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈမိူဝ်ႈႁိုဝ်း 2 ဝၼ်းၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းပဝ်ႇပလႃႇ ၽႂ်လႂ်ႁဵတ်းၵႂႃႇၵေႃႈ ပဵၼ်ဢၼ်လူႉသုမ်းလၢႆလၢႆ ဢမ်ႇမီးဢၵျူဝ်းၼမ်တွၼ်းၽွၼ်းလီၼေႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈ တေမႃးထိုင်တၢင်းၽႄသီႇတၢင်း တီႈသီႇယႅၵ်ႈလဵၼ်ႇႁႃႈ သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဝဵင်းၶျႆး သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉတၢင်းပႃႇသၢင်း လမ်းပုၼ်း ပေႃႈလဵင်ႉတၢင်းလမ်းပၢင်း ပီႈၼွင်ႉမႄႈၶၸၢၼ်း ပီႈၼွင်ႉဝဵင်းပႃႇပဝ်ႇ ပီႈၼွင်ႉမိူင်းၽၢင် မႄႈဢၢႆ တႃႈတွၼ်း ၵူၼ်းဝၼ်းၸၼေႇ ဝၼ်းသဝ် တေသိုဝ်ႉလူတ်ႉလႃးၵႃးၶီႇ တႃႇလီငိူင်ႉဝႄႈသီႁင် ပေႃႈၸေးလေး ၼၼ်ႉ ၵူၼ်းဝၼ်းၸၼေႇ ဝၼ်းသဝ် သီလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ထူင်ပႅၵ်ႉတိုၵ်းပႅၵ်ႉ တေႁွမ်သိမ်းငိုၼ်းၶမ်းပိတ်ႉၸေးဝႃႈ ႁဝ်းၶႃႈႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ဝၼ်းသဝ် ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ သီၽိူၵ်ႇမၢၵ်ႇၸွၵ်း သွင်သီၼႆႉ ပိူၼ်ႈလႄႉၵၼ်သုင်းသွင်ၸႂ်လႃးလႃး။ ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းၸၼေႇ ဝၼ်းသဝ်ၶႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တီႈႁွမ်ပွင်ၼမ်လိူင်ႇလႆႈ ပိူၼ်ႈသမ်ႉလႄႉၵၼ်ၸႂ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ၸႂ် သီလႅင် သီၶွင်ႇ သီၶမ်း သီလိူင်။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ၵူၼ်းဝၼ်းၸၼေႇ ဝၼ်းသဝ် လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ သိုဝ်ႉဝၼ်းပွၵ်ႈတေႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ယဝ်ႉပိူၼ်ႈၵေႃႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ ပေႃးၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းတွင်ႈထၢမ် မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဝၼ်းပၢၵ်ႈပီ ဝၼ်းလီဝၼ်းထုၼ်း ထႅင်ႈဝၼ်းၼိုင်ႈ တေပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 17 ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ဝၼ်းပၢၵ်ႈပီ ဝၼ်းႁူဝ်ပီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပီပိုင်ႈပီဢိင် ပီၵေႃးၸႃႇ 1386 ၶု ပီၼၵႃး ငူးယႂ်ႇ ၼၵႃးၶမ်း တေငဝ်ႈၶဝ်ႈ ၼႂ်းဝၼ်းဢင်ႇၵႃႇ တီႈ 16 ၼေႃႈ။ ယဝ်ႉၵေႃႈ ပေႃးထႅင်ႈ ဝၼ်းမႂ်ႇၶိုၼ်ႈမႃး မိူင်းလႅင်းၶိုၼ်ႈမႃး ဝၼ်းပၢၵ်ႇပီႁူဝ်ပီၵေႃႈ တေပဵၼ်ဝၼ်း ပုတ်ႉထႁူး ဝၼ်းပုတ်ႉထီႉ 17 ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၵႂႃႇ ပုၵ်ႈၸွမ်မႃးဝႆႉလႆႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵႂႃႇၼႅတ်ႈမႃးၼႅတ်ႈ ၵႂႃႇၽႂ်မႃးၽႂ် ၵူၼ်းဢိမ်ႇၶိုၼ်းၵႂႃႇယဝ်ႉ တေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃးတင်းၼမ်ၶႃႈ ၶႂ်ႈလႆႈယိၼ်းၼမ်ၵႂၢမ်း ပေႃးပဵၼ်ဝၼ်းၸၼေႇၵေႃႈ ပဵၼ်ၵႂၢမ်းတႆးပၢၼ်ၵဝ်ႇၼေႃႈ။ ၼွင်ႉၶမ်း ၼၢင်းၶမ်းယုၶႃႈ ၽိတ်ႈမွၵ်ႇလၢတ်ႈထိုင် ပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး ပွၵ်ႈႁႃပေႃႈႁႃမႄႈ ပွၵ်ႈႁႃလုၵ်ႈႁႃမေး ႁႃႁိူၼ်းႁႃယေးၵၼ်ၼေႃႈ။ ၵုင်ႇပေႃႈမႄႈ ဢယေးယႂ်ႇတၢၼ်ႇလႂ် ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်လိၼ်ႁွင်ႈမိူင်း လႄႈၵႄႈၼမ်ႉၽွင် လူင်သမုတ်ႉတရႃႇ ယႂ်ႇၼႃႇၼႆၵေႃႈ သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင် တႅၵ်ႇၼိူင်းမိူၼ်ၵႂႃႇလႆႈ။ ၶႂၢင်မိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႈလုမ်းလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်ႉမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝၢၼ်ဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ် ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်းလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆႇယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်မုၼ် တၢင်းၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉထီႉ 14 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 5 မႂ်ႇၶိုၼ်ႈ 6 ၶမ်ႈၼေႃႈ၊ 6 ၶမ်ႈၶီႈႁိူဝ်းၶမ်းၵႂႃႇၵႃႉ ပႅၵ်ႇသမ်ႉဝႃႈပဵၼ်ဝၼ်း 6 ၶမ်ႈၵေႃႈယဝ်ႉ။ ၵူၺ်းၼႃႇဝႃႈ ပဵၼ်ဝၼ်းၼဝ်ႈ မင်ႇၵလႃႇလီ မင်ႇၵလႃႇမႅၼ်ႈ ၵူႈသမ်ႇၵူႈလွင်ႈ လီငိူင်ႉဝေႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၵေႃႈ ယႃႇပေလိုမ်းၼေႃႈ လႆႈယူႇလႆႈလိုဝ်ႈလႆႈသဝ်းၵေႃႈ ပႃးၵၼ်တေႃႉသၢႆး ၶဝ်ႈၶၢၼ်ၶဝ်ႈၵျွင်းၵၼ်ၶႃႈ။ ပေႃးပဵၼ်လႆႈၵေႃႈ ယႃႇပေႁႂ်ႈၼမ်ႉတိၼ်ၵူၼ်ႈတိၼ်သိၼ်ႈ လႆယူတ်းယွႆႉယူႇၼႂ်းၼႃႈလိၼ် ၶွင်ၵၢၼ်ၵျွင်း ဢမ်ႇပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်းႁဝ်းၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ မိူဝ်ႈၼႆႉ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းၼေႃႈ တႆႈဢဝ်ၶိုၼ်း တဵင်ႈငဝ်ႈၶဝ်ႈပီၵေႃးၸႃႇမႂ်ႇ ဝၼ်းဢင်းၵၢၼ်း တီႈ 16 ၶႃႈ။ ပီႈၼွင်ႉမိူင်းတႆး မိူင်းထႆး တႆႈဝၼ်းလဵဝ်ၵၼ်ၶႃႈ။ မိူင်းတႆး ပီႈၼွင်ႉတွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇလႆႈ တီႈတၢင်းယၢၼ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၼဝ်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး ၼႃႈႁိူၼ်းတႃယေး တေပိၼ်ႈတေပင်း ဢမ်ႇလီႁဵတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ် တီႈယူႇတီႈသဝ်း ၼႃႈၵၢၼ်ၵေႃႈဢမ်ႇလီၶၢႆႉ တၢင်းတီႈဢမ်ႇလီ ၶိတ်ႉတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇလီႁဵတ်းၶႃႈ။ ပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈပဵၼ် 6 ၶမ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းတေသၼ်ထီႇယၢမ်း ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ ၶမ်းဢမ်ႇပေႉလုၵ်ႈဝၼ်း ၵွပ်ႈပိူဝ်ႈဝႃႈ ၶိတ်ႉတူၵ်းယူႇၺႃးဝၼ်းၼဝ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမႅၼ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း မိူဝ်ႈၽုၵ်ႈၼႆႉ ငိူင်ႉဝေႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢမ်ႇပႆႇလီတႆႈ ႁႂ်ႈၵႂႃႇတႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 16 ၵၢင်ၼႂ်တဵမ်ၸဝ်ႉလႆႈ ၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ မီးဝၼ်းတီႈ 17 ဝၼ်းတီႈ 19 ဝၼ်းတီႈ 21 ဝၼ်းတီႈ 22 ၼႂ်းၽွင်းယၢမ်း ဝၢႆးပွႆးသွၼ်ၼမ်ႉ ဝၢႆးပွႆးသၢင်းၵျၢၼ်ႇ ၼႂ်းၽွင်းယၢမ်းလိူၼ်ႁႃႈမႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး ပိူၼ်ႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ႁႂ်ႈမီးလုၵ်ႈယဝ်ႉ ႁႂ်ႈမီးလၢၼ် မီးလၢၼ်ယဝ်ႉ ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ငၢၼ်း ၵႂႃႇဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိင်ၵႂၢမ်းတွၼ်ႈၸူး ပီႈၸၢႆးၼွင်ႉ မိူဝ်းသၢင်ႈမိူဝ်းငႃး ၵႆဢႃႈတၢင်းၼႆႉ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆး လႄႈမိူင်းဢႃႇၵေႇ မိူင်းမၢၼ်ႈဢင်းၵိတ်ႉၼႆႉၵေႃႈ ယိၼ်းၼႃႇၶေႃႈၵႂၢမ်း လွင်ႈသူၽေႃႈၽွႆး ဝႆႉတၢင်းၸႂ်လီ သွင်ႁူထွမ်ႇလွႆးလွႆးၼႃႇ။ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈၸၢင်း သၢင်ႈမိူင်းပိူၼ်ႈႁဵၼ်းမေႃပိင်ႇၺႃႇ ၸဵမ်မၼ်းၼွင်ႉယိင်းၼွင်ႉၸၢႆး လႄႈတင်းၸဝ်ႈၽြႃးမျၢတ်ႈ မီးမုၼ်ဢသင်ႇၶႃႇ ပေႃးဢၼ်ႁပ်ႉဝႆႈသုင်ၶူး လႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူင်းတႆး ဢွၼ်ၵၼ်ပွင်ႇဝႆးဝႆး ၼႃႈမိူင်းၸိုင်ႈတႆး ပႆမွင်းသူယူႇၶႃႈ။ သိူဝ်ပီႈသိူဝ်ၼွင်ႉ ၶမ်းပေႃႈလေႃးမႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် ၸဵမ်မၼ်းလဵၵ်ႉၼုမ်ႇႁတ်းႁၢႆး လႄႈသၢဝ်ဢွၼ်ႇ မိူဝ်းသၢင်ႈမိူင်းပိူၼ်ႈ ႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈႁူဝ်မွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းၵႂႃႇ။